ၵျၢမ်းဢၼ်ယူႇၼႂ်းထိူၼ်ႇ ၵၼၢၼ်းလွင်ႈ 30။ ႁူဝ်ၶေႃႈ ၵတိသဵတ်ႈၸႃႇ ၵၼၢၼ်းဢွၼ်ႇ 1 တေႃႇထိုင် 16။ မူဝ်းသေႇ သင်ႇလၢတ်ႈတီႈၶဝ်ၸိူဝ်းဢၼ်ပဵၼ် ၵူၼ်းယႂ်ႇၵူၼ်းလူင် ၵႃႈၼိူဝ်မဵဝ်းတင်းလၢႆ ၵႃႈၼႂ်းၵူၼ်းမဵဝ်းဢိသရေးလႃႉၸိူဝ်းၼၼ်ႉလႄႈဝႃႈ၊ ၵႂၢမ်းဢၼ်ထႃႇဝရႃႉၽြႃး သမ်ႉမီးဢမိင်ႉလႄႈဝႃႈၸမ်ႉ၊ ပေႃးၵူၼ်းၸၢႆးႁဵတ်းၵတိသဵတ်ႈၸႃႇတီႈထႃႇဝရႃႉၽြႃးဢမ်ႇၼၼ် ပေႃးမၼ်းႁဵတ်းတၢင်းဢၼ်ၵိၼ်ႇဢၼ်ဝႃႈလႄႈ မတ်ႉၽုၵ်ႇဝႆႉၼႂ်းၸႂ်မၼ်းၸိုင်၊ မၼ်းဢမ်ႇလႆႈႁႂ်ႈၵႂၢမ်းဢၼ်မၼ်းလၢတ်ႈမၼ်းဝႃႈၼၼ်ႉ လႆႈလူႉလႄႈ မၼ်းတၵ်းလႆႈႁဵတ်းၸွမ်းၵႃႈၼင်ႇဢၼ်ဢွၵ်ႇသူပ်းမၼ်းၼၼ်ႉဢေႃႈ။ မိူဝ်ႈဢၼ်မႄႈယိင်းဢသၢၵ်ႈယင်းလဵၵ်ႉလႄႈ ယူႇၵႃႈတီႈႁိူၼ်းပေႃႈမၼ်းယူႇၼၼ်ႉ၊ ပေႃးမၼ်းႁဵတ်းၵတိသဵတ်ႈၸႃႇတီႈထႃႇဝရႃႉၽြႃးလႄႈ မတ်ႉၽုၵ်ႇဝႆႉၼႂ်းၸႂ်မၼ်းလႄႈ ပေႃးမၼ်းလႆႈငိၼ်းၵႂၢမ်းသဵတ်ႈၸႃႇၼၼ်ႉ ဢိၵ်ႇတင်းၵႂၢမ်းဢၼ်မတ်ႉၽုၵ်ႇၼႂ်းၸႂ်မၼ်းၼၼ်ႉလႄႈ ယူႇတဵတ်ႈတဵတ်ႈယူႇၸိုင်၊ ၵႂၢမ်းသဵတ်ႈၸႃႇမၼ်းၵႃႈမီးၼၼ်ႉ တၵ်းလႆႈတႄႇလႄႈ ၵႂၢမ်းဢၼ်မၼ်းမတ်ႉၽုၵ်ႇ ၼႂ်းၸႂ်မၼ်းဝႆႉ ၵူႈၸိူဝ်ႉၵူႈပိူင်ၼၼ်ႉ တၵ်းလႆႈတႄႇဢေႃႈ။ ဢမ်ႇၼၼ်ၵေႃႈ ပေႃးပေႃႈမၼ်းႁၢမ်ႈတၢပ်ႈႁဵတ်းၶႅၼ် ၼႂ်းဝၼ်းဢၼ်လႆႈငိၼ်းၼၼ်ႉၸိုင်၊ ၵႂၢမ်းသဵတ်ႈၸႃႇဢၼ်လႂ်သေဢမ်ႇဝႃႈ ၵႂၢမ်းဢၼ်မၼ်းမတ်ႉၽုၵ်ႇၼႂ်းၸႂ်မၼ်းဝႆႉ ဢၼ်လႂ်ၵေႃႈ တၵ်းဢမ်ႇလႆႈတႄႇ။ ထႃႇဝရႃႉၽြႃး တၵ်းပွႆႇလွတ်ႈ ၵွပ်ႈပိူဝ်ႈဢၼ်ပေႃႈမၼ်းႁၢမ်ႈတၢပ်ႈႁဵတ်းၶႅၼ်ၼၼ်ႉဢေႃႈ။ ပေႃးမႄႈယိင်းႁဵတ်းၵတိသဵတ်ႈၸႃႇ ဢမ်ႇၼၼ်ဝႃႈ ဢွၵ်ႇသူပ်းႁႂ်ႈလႆႈမတ်ႉၽုၵ်ႇၼႂ်းၸႂ်မၼ်းဝႆႉသေယဝ်ႉ ဢဝ်ၽူဝ်လႄႈ ၽူဝ်မၼ်းၼၼ်ႉ ယိၼ်းလွင်ႈမၼ်း တၢင်းမၼ်းလႄႈ ယူႇတဵတ်ႈတဵတ်ႈယူႇ ၼႂ်းဝၼ်းဢၼ်လႆႈငိၼ်းၼၼ်ႉၸိုင်၊ ၵႂၢမ်းသဵတ်ႈၸႃႇမၼ်းၼၼ်ႉ တၵ်းလႆႈတႄႇလႄႈ ၵႂၢမ်းဢၼ်မၼ်းမတ်ႉၽုၵ်ႇၼႂ်းၸႂ်မၼ်းဝႆႉၼၼ်ႉ တၵ်းလႆႈတႄႇဢေႃႈ။ ဢမ်ႇၼၼ်ၵေႃႈ ပေႃးၽူဝ်မၼ်းႁၢမ်ႈတၢပ်ႈႁဵတ်းၶႅၼ် ၼႂ်းဝၼ်းဢၼ်လႆႈငိၼ်းၼၼ်ႉၸိုင်၊ ၽူဝ်မၼ်းၼၼ်ႉ တၵ်းပႄႇၵႂၢမ်းသဵတ်ႈၸႃႇမၼ်း ဢိၵ်ႇတင်းၵႂၢမ်းဢၼ်မၼ်းဝႃႈဢွၵ်ႇသူပ်း ႁႂ်ႈလႆႈမတ်ႉၽုၵ်ႇၼႂ်းၸႂ်မၼ်းဝႆႉပႅတ်ႈလႄႈ ထႃႇဝရႃႉၽြႃး တၵ်းပွႆႇလွတ်ႈဢေႃႈ။ ၵတိသဵတ်ႈၸႃႇ မႄႈယိင်းဢၼ်ပဵၼ်မႄႈမၢႆႈ ဢမ်ႇၼၼ် မႄႈယိင်းဢၼ်ပဵၼ်မႄႈႁၢင်ႉၼၼ်ႉ ၵႃႈဢၼ်မၼ်းမတ်ႉၽုၵ်ႇဝႆႉၼႂ်းၸႂ်မၼ်းဝႆႉ ၵူႈၸိူဝ်ႉၵူႈပိူင်ၼၼ်ႉ တၵ်းလႆႈတႄႇဢေႃႈ။ မိူဝ်ႈဢၼ်မႄႈယိင်းယင်းမီးယူႇၵႃႈၼႂ်းႁိူၼ်းၽူဝ်မၼ်းယူႇၼၼ်ႉ၊ ပေႃးမၼ်းႁဵတ်းၵတိသဵတ်ႈၸႃႇ ဢမ်ႇၼၼ် ပေႃးမၼ်းဢဝ်တၢင်းဢၼ်ၵိၼ်ႇဢၼ်လႃႇလႄႈ မတ်ႉၽုၵ်ႇၼႂ်းၸႂ်မၼ်းဝႆႉလႄႈ ၽူဝ်မၼ်းငိၼ်းယူႇသေၵေႃႈ ဢမ်ႇႁၢမ်ႈတၢပ်ႈႁဵတ်းၶႅၼ်လႄႈ ယူႇတဵတ်ႈတဵတ်ႈယူႇၸိုင်၊ ၵတိသဵတ်ႈၸႃႇမၼ်းၵႃႈမီးၼၼ်ႉ တၵ်းလႆႈတႄႇလႄႈ ဢၼ်မၼ်းမတ်ႉၽုၵ်ႇၼႂ်းၸႂ်မၼ်းဝႆႉ ၵႃႈမီးၼၼ်ႉ တၵ်းလႆႈတႄႇဢေႃႈ။ ဢမ်ႇၼၼ်ၵေႃႈ ပေႃးၽူဝ်မၼ်းလႆႈပေႇပႅတ်ႈမူတ်းမူတ်းသဵင်ႈသဵင်ႈ ၼႂ်းဝၼ်းဢၼ်လႆႈငိၼ်းၼၼ်ႉၸိုင်၊ ၵႂၢမ်းဢၼ်ဝႃႈဢွၵ်ႇသူပ်းမၼ်းလႄႈ ၸၢင်ႈၸၢပ်ႈသႅင်ႇၵၼ်တင်းၵတိသဵတ်ႈၸႃႇ ဢမ်ႇၼၼ် တၢင်းဢၼ်မတ်ႉၽုၵ်ႇၼႂ်းၸႂ်မၼ်းဝႆႉၼၼ်ႉ ၸိူဝ်းၼၼ်ႉ ဢၼ်လႂ်သေဢမ်ႇဝႃႈ ဢမ်ႇလႆႈတႄႇ။ ထႃႇဝရႃႉၽြႃး တၵ်းပွႆႇလွတ်ႈ ၵွပ်ႈပိူဝ်ႈဢၼ်ၽူဝ်မၼ်းပေႇပႅတ်ႈၼၼ်ႉဢေႃႈ။ ၵတိသဵတ်ႈၸႃႇၵႃႈမီး တၢင်းၵိၼ်ႇတၢင်းဝႃႈ ဢၼ်မတ်ႉၽုၵ်ႇဝႆႉ ဢၼ်ၸၢပ်ႈသႅင်ႇၵၼ်တင်း တၢင်းဢၼ်ၵမ်ၵျၢင်ႉ ၵႅၼ်ႇၵႅၼ်ႇၶႅင်ၶႅင် ၼႃလူင်လၢင် ၵႃႈမီးၼၼ်ႉ ၽူဝ်မၼ်းမီးဢၶႂၢင်ႉဢၼ်ပိူင်ႇႁႂ်ႈတႄႇ ၽူဝ်မၼ်းမီးဢၶႂၢင်ႉဢၼ်ပိူင်ႇပေႇပႅတ်ႈဢေႃႈ။ ပေႃးၽူဝ်မၼ်းယူႇတဵတ်ႈတဵတ်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈယူႇၸိုင်၊ ၽူဝ်မၼ်းႁႂ်ႈၵတိသဵတ်ႈၸႃႇ ဢၼ်မၼ်းႁဵတ်းၵႃႈမီး ဢိၵ်ႇတင်းတၢင်းဢၼ်မတ်ႉၽုၵ်ႇဝႆႉ ဢၼ်မၼ်းႁဵတ်းၵႃႈမီးၼၼ်ႉ တႄႇဢေႃႈ။ မၼ်းၼၼ်ႉ ႁႂ်ႈတႄႇ ၵွပ်ႈပိူဝ်ႈဢၼ်တူဝ်ၸဝ်ႈၵဝ်ႇ ယူႇတဵတ်ႈတဵတ်ႈယူႇ ၼႂ်းဝၼ်းဢၼ်လႆႈငိၼ်းၼၼ်ႉယဝ်ႉ။ လိုၼ်းသေဝၼ်းဢၼ်ၽူဝ်မၼ်းလႆႈငိၼ်းၵႂၢမ်းၼၼ်ႉယဝ်ႉၼၼ်ႉ၊ ပေႃးၽူဝ်မၼ်းႁဵတ်းႁႂ်ႈလႆႈပေႇပႅတ်ႈၸိုင်၊ ၽူဝ်မၼ်းၼၼ်ႉ တၵ်းလႆႈၶၢမ်ႇဢပျတ်ႈမၼ်းဢေႃႈ ဝႃႈၼင်ႇၼႆယဝ်ႉ ဝႃႈၼင်ႇၼႆဢေႃႈ။ ဢၼ်ၼႆႉၸမ်ႉ ပဵၼ်ထုင်းၽိင်ႈတြႃး ၵႃႈတီႈၵႄႈဝူင်ႈၵၢင် ၽူဝ်တင်းမေး၊ ၵႃႈတီႈၵႄႈဝူင်ႈၵၢင် ပေႃႈတင်းလုၵ်ႈယိင်း ဢၼ်ဢသၢၵ်ႈယင်းလဵၵ်ႉယင်းၼုမ်ႇ ၵႃႈၼႂ်းႁိူၼ်းပေႃႈမၼ်းၼၼ်ႉ ဢၼ်ဝႃႈ ထႃႇဝရႃႉၽြႃး သင်ႇလၢတ်ႈဝႆႉတီႈ မူဝ်းသေႇၼၼ်ႉဢေႃႈ။